ႁႃး တေႁဵတ်းၵၢၼ်တႄႉၵေႃႈ ပေႃးၶမ်ႈၸူဝ်ႈႁၢင်ႈ ၶႂ်ႈမိူဝ်းလႄႇၵႃႈ ဢလူဝ်း ၵၢၼ်ႁႃးၵေႃႈ လႅပ်ႈတေယဝ်ႉဢေႈ။ မိူဝ်ႈၼႆႉတႄႉ ႁႃးထၢင်ႇတႄႉ ဢလူဝ်း ၵိုတ်းၵႂႃႇပိူင်လၢႆၽႅၼ်ၵႂႃႇၼႆႉ သြႃႇႁပ်ႉပူၼႆႉ ဢလူဝ်း တေယဝ်ႉဝႃႈ ပေႃးၶမ်ႈၸူဝ်ႈႁၢင်ႈ ၶႂ်ႈမိူဝ်းလႄႇသြႃႇၵႂႃႇၼႃႈ မိူဝ်ႈၼႆႉၼႃႈ။ ဢူဝ်ႇၶေႇ ဢူဝ်ႇၶေႇ ၵႃႈၼႃႈ မိူဝ်ႈၼႆႉၵေႃႈ ဢၢႆႈၼႆႉ မႃးႁၢင်ႈမႅၼ်ႈႁႅၼ်ႇၼႃႇ မိူဝ်းပူၵဝ်ႇပိူင် မိူဝ်းႁၢင်ႈႁႆႈဝႆးၼႃႇ လူင်ၺႃးၸိူင်ႉၼႆ။ ဢူဝ်ႇၶေႇ ဢူဝ်ႇၶေႇ ပေႃးၼႆ ၶမ်ႈၸူဝ်ႈၼေႃႈ ၶႂ်ႈၺႃးၵၼ်ၼေႃႈ တႄႉၵေႃႈၼေႃႈ။ ဢူဝ်ႇၶေႇ ႁႃးႁဵတ်းၵၢၼ်ၵွၼ်ႇႁူဝ်။ ဢလူဝ်း ဢီႈသင်ၼႆႉမႃး ၶွၼ်ႉၵေႃႈၼႆႉ ၺၢမ်ႇတၼ်းၵွႆ ႁဵတ်းၼႆမႃး ၸႂ်လၢႆယူႇၼႆမႃးၼႆႉ ၵွႆမူတ်းၼႆႉ။ ဢူဝ်း ၸဝ်ႈၶွင်ၵေႃႈမႃး ၽူႈမႅၼ်ႈဢၼ်ဝႃႈၼႆႉ ၵူၼ်းမႃးၸႅတ်ႈၵၢၼ်ၼၼ်ႉၼႆႉ ဢလူဝ်း ၸႂ်လၢႆၵမ်းၵေႃႈ တေၺႃးၵိၼ်ၶၼ်ၵႂႃႇယဝ်ႉ ႁဵတ်းၼႆတႄႉ မၼ်းၸႂ်လၢႆၼႆႉ ၽႂ်လႃႈလီႁဵတ်းတီႈၵဝ်ၼႆႉမႃး ဢလူဝ်း လႅၼ်ႈ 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 ၸိူင်ႉၼႆတႄႉ မၼ်းၸႂ်လၢႆၼႆႉ ၸဝ်ႈမႃးလီလီဢိူဝ်ႈ။ ၵမ်းမႃးႁၼ်ၼႆႉၵေႃႈ လႆႈၵွႆၽၼ်းမူတ်းၼႆႉ။ ဢၢႆႈလၢႆးသႂ်ၼႆႉၵေႃႈ လႅၼ်ႈလူင်းမႃး ပႅပ်ႉဝႆႉၵႃႈၼႆႉ။ မႂ်းၺႃးၵိၼ်ၶၼ် မႂ်းႁဵတ်းၵၢၼ်ၼႆႉ ဢၢႆႈ မႂ်းယႃႇပေႁၢင်ႈၼႅတ်ႈၼႃႇၽႅဝ်။ ပိူၼ်ႈပႆႇယဝ်ႉ မႂ်းယဝ်ႉၼႆ မဵဝ်းၵေႃႈဢမ်ႇၸႂ်ႈမေႃး။ ဢၼ်ၼႆႉ ႁၢင်ႈဝႆးၼႃႇ ႁၢင်ႈလႅတ်း ႁၢင်ႈၶႅၼ်ႇၼႃႇ မႂ်းၼႃႇ။ ၶႂ်ႈလႆႈၼႃႈ ၶႂ်ႈလႆႈတႃ လဵဝ်ၼႆႉ မႂ်းၼႆႉ မၼ်းၸႂ်လၢႆၼႃႇ ဢၢႆႈ မႂ်းၺႃးၵိၼ်ၶၼ်မႂ်းၽွင်ႈဢႃႈ။ မၼ်းႁဵတ်းၼႆ မၼ်းလၢပ်ႇမႂ်းၵူၼ်းၼႃႇ ဝႃႈၼႆလႄႈ ဢၢႆႈလၢႆးသႂ်ၼႆႉၵေႃႈ လႅၼ်ႈလူင်းမႃး။ ႁိူၼ်းလင်ၼႆႉၵေႃႈ လူဝ်ႇပႆႇပေႃးၶႅမ်ႉလီၼႃႇ ၸႂ်ႉပိူၼ်ႈမေးယိၼ်းၼႃႇၼႃႇ။ ႁႄႇလူဝ်ႇ မႃး မႃး တူၺ်းၼႃႇလူး တူၺ်းၼႃႇလူး ပဵၼ်ႁိုဝ်ၽွင်ႈလင်ၼႆႉ ၶဝ်ႁဵတ်းယဝ်ႉႁႃႉၼႃႇ။ ဢၢႆႈလၢႆးသႂ်ၼႆႉၵေႃႈ ၵႂႃႇႁေ ၵႂႃႇဢဝ် ၵႂႃႇဝိူင်ႈမႃးထႅင်ႈဝႃႈႁေ လူဝ်ႇ မၼ်းၸႂ်လၢႆး ဝႃႈမၼ်းၼႅတ်ႈလၢႆးတႄႉၼႆႉ ၵွႆၽၼ်းၵေႃႈၼႆႉ လူဝ်ႇ မၼ်းၸႂ်လၢႆးဢေႃႈၼႆ ဝႃႈၼႆ။ မႃး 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 ၶိုၼ်ႈဢဝ်တူၺ်းလင်ၼႆႉလူး ၶဝ်ႁဵတ်းယဝ်ႉႁႃႉၼႆႉ။ လင်ၼႆႉပဵၼ်ႁိုဝ်ၽွင်ႈၼႆႉ ႁူဝ် ႁဵတ်းၼႆ ႁဵတ်းၼႆ ၵဝ်ဝူၼ်ႉၵွႆမူတ်းၼႆမႃး ၽႂ်ႁဵတ်းၼႆ ၽႂ်ႁဵတ်းၼႆ လူဝ်ႇ ၶိုၼ်ႈဢဝ်ပုၼ်ႈၽွၼ်းမၼ်းၼႆႉ ဢၢႆႈမၼ်းၸဝ်ႈၼႆႉ ၶိုၼ်ႈပဵၼ်ၽူႈမႅၼ်ႈဝၢင်းၼူၼ်းၼႆႉ ၶိုၼ်ႈၼၼ်ႉၼႆႉ ၶိုၼ်ႈပဵၼ်ၵူၼ်းတူၺ်းၵၢၼ်တူၺ်းငၢၼ်းၼူၼ်းၼႆႉ ၼႆႉ ၶိုၼ်ႈလူဝ်ႇတူၺ်းပိူၼ်ႈၼႆႉ ၶိုၼ်ႈတူၺ်းလီၼႆႉ ၵွႆၽၼ်းမူတ်းၼႆႉ ၵဝ်သဵင်ႈငိုၼ်းၼႆႉၼႃႇ ၵဝ်ပဵၼ်ၸဝ်ႈၶွင်ၼႆႉမႃး ၸိူင်ႉၼႆၼႆႉ မဵဝ်းၸဝ်ႈၼႆႉ ဢၢႆႈ လူဝ်ႇ ၵၼ်တေႃႇၶႃႈ ၵၼ်တေႃႇၶႃႈ ၶႃႈတေမႄးမၼ်းၶိုၼ်းဝႆႉ မၼ်းလႆႈႁင်းဝၼ်းၵႂႃႇၼႆႉ လႄႈ ပီႈသၢင်ႇၼႆႉၵေႃႈ တိုၵ်ႉၵဝ်ႇၵဝ်ႇမိူင်းမႃးထႅင်ႈဝႆႉ တေဢၢၼ်းမႃးမႄးၶိုၼ်းႁႂ်ႈၶႅမ်ႉၶႅမ်ႉဝႃႈၼႆ။ လူဝ်ႇ ဢၢႆႈလၢႆးသႂ်ၼႆႉၵေႃႈ ၵႅမ်ႈႁူႉတူဝ် မႃးပႅပ်ႉ ဢၢႆႈလၢႆးသႂ်ၼၼ်ႉဝႆႉၵႃႈၼႆႉ ၵွႆး မႂ်းတေဢဝ်မႄးၶိုၼ်းၼႃႇ ဢၢႆႈၵေႃႈ မႂ်းတိုၼ်းၺႃးႁၵ်းငိုၼ်းၼႃႇမႂ်း ဝႃႈၼႆ။ မႂ်းတိုၼ်းၺႃး မႂ်းတိုၼ်းၺႃးၵေႃႈ တူၺ်းလၢႆးၼႆႉ ဝႃႈၼႆ။ ၼႆႉ မၼ်းၵေႃႈ ဢဝ်ၶွၼ်ႉမၼ်းသေ ပိုတ်ႇလူင်းဝႆႉၵႃႈၼႆႉ။ ၶိုင်ၵၢၼ်ႁႅင်းဝႃႈ ၼႆႉ လၵ်ႉၸွင်ႇၼႆႉၼေႃႈ မၼ်းတေႁိုဝ်။ ၵႂႃႇတူၺ်းၸွမ်းလင်မၼ်းဝႃႈ ဢၼ်ၼႆႉ မၼ်းတေမီးႁဵတ်းထႅင်ႈၼႆမႃး ဝႃႈၼႆ။ ႁူဝ် ႁႃးလူဝ်း ၶဝ်မႃးတူတ်ႇငၢၼ်းၼႆႉ ၵဝ်လႆႈၺႃးၵိၼ်ယူႇၼႆမႃး။ ၵွႆၽၼ်းၵဝ်ယူႇၼႆႉ ၵဝ်ၼႆႉၼႄႇ။ ၼႆႉ ဢၢႆႈလၢႆးသႂ်ၼႆႉၵေႃႈ မႃးၶျွင်းတူၺ်း။ ၵဝ်ၵျိူၵ်ႈၼႃႇ ၸိူင်ႉၼႆ လူဝ်ႇပဵၼ်ၸိူင်ႉၼႆၵေႃႈမႃး ဝႃႈၼႆ။ ႁူဝ် မႃး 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 ၵမ်း ပႆထၢမ်ၵွၼ်ႇၼေႃႈ။ ၼႆႉလူး ၼႆႉလူး ၵူၼ်းႁဵတ်းၼႆႉလူး ပဵၼ်ဢၼ်ၼႆႉလူး။ ႁူၺ်း ဢၢႆႈ ၼႆႉ မႃးႁဵတ်းၵၢၼ်ဢၼ်ၼႆႉ ၵဝ်ဝႃႈမႃးၵွႆမူတ်းတႅၵ်ႇမူတ်းၼႆ သဵင်ႈငိုၼ်းၼႆႉ ၸဝ်ႈၶွင်ႁူင်းၵၢၼ် သဵင်ႈငိုၼ်းၼႆႉ ၸိူင်ႉၼႆၼႆႉ မဵဝ်းၵေႃႈဢမ်ႇၸႂ်ႈၼႆ။ ၼႆႉ ဢၢႆႈ မႂ်းဢမ်ႇႁဵတ်းလီလီဢႃႈ။ မဵဝ်းၵေႃႈဢမ်ႇၸႂ်ႈၼႆ။ လူဝ်ႇပဵၼ်ၸိူင်ႉၼႆ မႂ်းလူဝ်ႇပဵၼ်ၸိူင်ႉၼႆ မႂ်းႁၢင်ႈမႅၼ်ႈႁႅၼ်ႇ ႁၢင်ႈၼႃႈလိူမ်ႈၼႃႇ မႂ်း လူဝ်ႇၺႃးၵိၼ်ၸိူင်ႉၼႆၽွင်ႈ။ ဢၢႆႈလၢႆးသႂ်ၼႆႉၵေႃႈ မႃးၼႆႉ ၼႆႉၼႃႇ မီးယၢင်ႇၵႂႃႇမိူဝ်း မိူဝ်း ဢမ်ႇလူဝ်ႇႁဵတ်းဢဝ်ၵၼ်ၼႃႇ။ ဢႃးလူဝ်းဢိူၺ်း မဵဝ်းၵေႃႈဢမ်ႇၸႂ်ႈမေႃး ဢဝ်သုမ်းၼႃႈသုမ်းတႃၼႆႉ သုမ်းသလီၼႆႉ ၸိူင်ႉၼႆၼႆႉ မေႃႁဵတ်းမႃး မႃးႁဵတ်းၼႆႉယႃႇ။ ၵွႆၽၼ်းမူတ်းယဝ်ႉၼႃႇ တူၺ်းလူးမႃး။ ဢႃးလူဝ်းဢိူၺ်း ပဵၼ်ၽႅၼ်ႇဢွၼ်ႇၽႅၼ်ႇဢိတ်းၼႆႉ ယင်းၸႂ်လၢႆးဢွၵ်ႇၼႃႇ ၸိူင်ႉၼႆၼႆႉ ဝႃႈၼႆလႄႈ ဢၢႆႈလၢႆးသႂ်ၼႆႉ ၶႂ်ႈလႆႈၼႃႈၶႂ်ႈလႆႈတႃဝႃႈၼႆဝႃႈ။ လၵ်ႉပႆလူင်းမႃး ပႆလူင်းမႃး။ ႁိူၺ်း မႃးၼႆႉလူး မႃးၼႆႉလူး။ ဢေႃႈၶႃႈ။ ႁဵတ်းသင်ဢႃႈ ႁဵတ်းသင်ဢႃႈ ဝႃႈၼႆ။ ဢၢႆႈ မႂ်းမေႃႁဵတ်းဢဝ်ၼႆ ၸိူင်ႉၼႆၼႆႉ။ ဢႃးလူဝ်း ဢၼ်ၼႆႉ မၼ်းမေႃႁဵတ်းလူးၼႆ ၵွႆမူတ်းလူးၼႆ။ မေႃၵႃႈ မေႃၵႃႈ ၶႃႈမေႃၼႃႇ။ ၸိူင်ႉၼႆၼႆႉ ပေႃးမေႃၵေႃႈ ႁိူဝ်ႉ ဢၼ်ၼႆႉၵေႃႈ တေဢၢပ်ႈပၼ်မႂ်းယဝ်ႉၼႃႇ။ ဢၢပ်ႈပၼ်မႂ်း ႁႂ်ႈမႃးႁဵတ်းတႅၼ်း။ ဢမ်ႇၸႂ်ႈလၢႆးလူးၼႆႉ လူးၼၼ်ႉ တေပေႃႈလဵင်ႉၶိုၼ်းၼႃႇ ပေႃႈလဵင်ႉ ပေႃႈလဵင်ႉ ပေႃႈလဵင်ႉ။ မၼ်းၸႂ်ႈၶႃႈၼႃႇ ၶႃႈဢမ်ႇလႆႈႁဵတ်းၵေႃႈၼၼ်ႉၼႃႇ မၼ်းၸႂ်ႈၶႃႈ ၶႃႈဢမ်ႇလႆႈႁဵတ်း မၼ်းၼႃႇ။ ၵေႃႈမၼ်းၵွႆမူတ်းယဝ်ႉၼႃႇ ၼၼ်ႉၼႆႉ မၼ်းၸႂ်ႈလႃႈ။ ၵေႃႈမႃးပဵၼ်ၵူၼ်းႁဵတ်းၼႆလူး။ မၼ်းၸႂ်ႈ မၼ်းၸႂ်ႈၶႃႈ။ ဢၢႆႈလၢႆးသႂ်ၼႆႉၵေႃႈ မႂ်းၵေႃႈၶိုင်ၵၢၼ်မၼ်းၼႃႇ မႂ်းတေလႆႈငိုၼ်းၼမ်ၼႃႇၼႆၼႆႉ မႂ်းၶႂ်ႈႁူႉၵေႃႈ ဝႃႈမႂ်းႁဵတ်းယဝ်ႉလင်ၼႆႉၼႆႉ ဢႃးလူဝ်းဢိူၺ်း မႂ်းလႆႈပဵၼ်လၢႆသႅၼ်မႂ်းၼႆႉ။ မိူဝ်းႁဵတ်းႁႂ်ႈၶႅမ်ႉၶႅမ်ႉၵူၺ်းလႃႈ။ ဢိူဝ်ႈ ၵမ်းၶႂ်ႈမႃးတူၺ်းၶိုၼ်းၵႃႈ။ ၵမ်းၶႂ်ႈမႃးတူၺ်းမႃးၶိုၼ်း။ ၼုင်ႈၺႃးၸိူင်ႉၼႆၵႃႈ ပေႃးဢမ်ႇႁဵတ်းၼႆ ပိူၼ်ႈပႆႇယုမ်ႇဝႃႈၼႆ ၽီမိုဝ်းၼႆ ဝၢင်းၶႅမ်ႉမၼ်းဝႃႈၼႆၼႃႇ။ ပႂ်ႉတူၺ်းလႄႈၵေႃႈ ႁဵတ်းလႆႈဝႃႈၼႆ။ မၼ်းၸႃႉ ၵေႃႈၸႅတ်ႈတူၺ်းလီလီၼႄႇ။ မၼ်းၸႃႉလၢႆးတူၺ်းတူၺ်းလူး ၼႂ်းၵႅမ်ႇမရႃႇႁၢင်ႈဝႆႉၼၼ်ႉၼႃႇ မၼ်းၸႃႉၶႃႈၼႃႇ။ တူၺ်းတူၺ်းလီလီတူၺ်း ၵႅမ်ႇမရႃႇသူၸဝ်ႈ ႁၢင်ႈႁႅၼ်းဝႆႉလူး ဝႃႈၼႃႇ။ ၼၼ်ႉၼႃႇ မၼ်းၸႂ်ႈမၼ်းတႄႉ မၼ်းတိုၵ်ႉဢုပ်ႇၽွင်ႈၼႆႉ မၼ်းမီးၵူၼ်းမႃးႁဵတ်းဢွၵ်ႇမႃး လၵ်ႉမႃးလၢႆႈၶွၼ်ႈပႅတ်ႈလူး ၵွႆဝႆႉၸိူင်ႉၼႆ ႁႃႉလူး မၼ်းပဵၼ်ၽႂ်ၼၼ်ႉမႃး ၵႅၵ်ႉၵႅၵ်ႉမႃး ဢေႈ မၼ်းၸႂ်ႈ မၼ်းၸႂ်ႈ ဢၼ်ၼၼ်ႉ မၼ်းၸႂ်ႈ မၼ်း ဢၼ်ၼၼ်ႉပဵၼ်ၵူၼ်းလီၼႆၼႃႇ ၼႆႉႁဵတ်းသိုဝ်ႈသိုဝ်ႈယူဝ်းယူဝ်းၼႆႉ သိုဝ်ႈသိုဝ်ႈယူဝ်းယူဝ်းၼႆႉ ၼၼ်ႉၼႃႇ ၶႃႈဝႃႈၼႃႇ မၼ်းၸႂ်ႈၶႃႈဝႃႈၼႃႇ မႃးလႆႈလူး မႃးလႆႈလူး ႁႂ်ႈမႃးလႆႈၵမ်း မႃးလႆႈၵမ်း ဢေႃႈၶႃႈ လႆႈ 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 ၼႆႉၶႃႈ ၼႆႉ တူၺ်းတူၺ်းတူၺ်း ပဵၼ်ၽႂ်ၼႆႉ ဢၢႆႈၼႆႉၼႆႉ ဢူဝ်ႈ မၼ်းၸႂ်ႈၼႆလႄႈၼႆႉ ဢၢႆႈတိုၵ်ႉမႃးႁဵတ်းမိူဝ်ႈလဵဝ်ၼႆႉၼႃႇ မၼ်းလၢတ်ႈႁဵတ်းတီႈပိူၼ်ႈၼႆႉ ဢၢႆႈၼႆႉၼႆႉ ဢၢႆႈၼႆႉယဝ်ႉဝႃႈ ပဵၼ်ၵူၼ်းႁၢႆႉ ပဵၼ်ၵူၼ်းလီၼႆႉ ပဵၼ်မၼ်းၼႆႉၵမ်းလဵဝ်ယဝ်ႉၼႃႇ မဵဝ်းၵေႃႈဢမ်ႇၸႂ်ႈယူႇ လၵ်ႉႁဵတ်းၼႆႁင်းပိူၼ်ႈၼႆႉၼေႃႈ မၼ်းလႄႈ ၵေႃႈတူၺ်းတူၺ်း ၵေႃႈတူၺ်းၶိုင်ၵၢၼ်မၼ်းလူးၼႃႇ ၵမ်ၶေႃးသိူင်ႇလီလီလူး ဢၼ်ၼႆႉ ၺႃးၵိၼ်ၶၼ်မၼ်းၵူၺ်း ၼႆႉ ၵႅင်မႃးႁဵတ်းလီႁေ မႂ်းထၢင်ႇဝႃႈပိူၼ်ႈႁူႉႁၢႆႉၼမ်ႉၸႂ်မႂ်းႁိုဝ် ႁိုဝ် ဢၢႆႈ ၼၼ်ႉၼႃႇ ဢၢႆႈလူး မႂ်းၶႂ်ႈၺႃးၵိၼ်ၽႃႇမိုဝ်းပၢပ်ႇ ပိူၼ်ႈႁဵတ်းၼႆၵူၺ်း မႂ်းၶႂ်ႈႁူႉ ပိူၼ်ႈႁဵတ်းယဝ်ႉၵေႃႈ ၶႂ်ႈဢဝ်ၵိၼ်ႁင်းၵူၺ်းမၼ်းလႆႈလူး မႂ်းဢၢႆႈဢိူဝ်ႈ ဝႃႈၼႆ ဢၢႆႈသႂ်ႇၼေႃႈ ၺႃးၵိၼ်ၶၼ်မၼ်း ၺႃးလၵ်ႉၶေႃးသိူဝ်ႈလူင်းၵႂႃႇႁေ။